မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ တေပီႈၼွင်ႉၶႃႈ မႃးလဵပ်ႈတူၺ်းၸွမ်းသဵၼ်ႈတၢင်းၵဵင်းႁၢႆးၼႆႉၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈၵဵင်းႁၢႆး မၢင်ၵေႃႉၵေႃႈဝႃႈၵဵင်းလၢႆးၼႆၶႃႈၼေႃႈ။ ဢဝ်မႃးတူၺ်းၸွမ်းၵၼ်ၶႃႈၼေႃႈ။ မႃးပႂ်ႉတူၺ်းၸွမ်းၵၼ် ၸွမ်းသဵၼ်ႈတၢင်းသၢႆ သဵၼ်ႈတၢင်းသၢႆတၢင်းၼၼ်ႉၼႃႇ။ ၸူဝ်ႈၶၢဝ်းၶိုၼ်းၼႆႉ ပဵၼ်ႁိုဝ်ဝႆႉၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ တၢင်းလင်ဢဝ်တေမူၺ်ႉၼႆၶႃႈၼေႃႈ။ ၼႆႉၶႃႈ တၢင်းလင်ၼႆႉ မူၺ်ႉမႃးတူၺ်းၼႃႈၵူၼ်းထႆးဢိတ်းၼႆၶႃႈၼေႃႈ။ မႃးၶႃႈ မႃးၶႃႈ ဢဝ်မႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉ တၢင်းလင်ၵေႃႈတေပဵၼ်သဵၼ်ႈတၢင်းၼေႃႈ ပူၼ်ႉမႃးၼၼ်ႉၼႆၶႃႈၼေႃႈ။ ၵဵင်းႁၢႆးၼႆႉၵေႃႈ မၼ်းတေလုၵ်ႉတၢင်းၼၼ်ႉၼေႃႈၶႃႈ၊ တေလုၵ်ႉတၢင်းမႄႈသၢႆ ပေႃးလုၵ်ႉတၢင်းမႄႈသၢႆၼႆႉ တေမႃးတၢင်းမႄႈၸၼ်ႉၼႆႉၼႆၶႃႈၼေႃႈ။ ပေႃးမႃးမႄႈၸၼ်ႉၵေႃႈ တေတၢင်းၵဵင်းႁၢႆးၼၼ်ႉၶႃႈၼေႃႈ။ လုၵ်ႉမႄႈသၢႆ မႄႈၸၼ်ႉ ၵႂႃႇၵဵင်းႁၢႆးၼၼ်ႉၶႃႈၼေႃႈ။ ဢဝ်မႃးတူၺ်းၸွမ်းၶႃႈ ၼႆႉၶႃႈ။ သင်ဝႃႈပႆႇလႆႈၵူတ်းလၢႆႉ ၵူတ်းသျႄးၼႆၶႃႈၼေႃႈ ယႃႇလိုမ်းတဵၵ်းပၼ်ႁႅင်းလႄႈ ပႂ်ႉပၼ်ႁႅင်းထႅင်ႈ ဝီႇတီႇဢူဝ်ႇဢၼ်မႃးထႅင်ႈသေၶႃႈၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ ၵူႈၵေႃႉၵူႈၵူၼ်းၶႃႈ ယူႇလီၵတ်းယဵၼ်သေၶႃႈၼေႃႈ မႂ်ႇသုင်ၶႃႈ။